ႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉတင်းၸုမ်း ႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉတင်းၸုမ်း ႁဵတ်းၵေႃႉၵူၼ်းဢမ်ႇႁၼ် ပႃးၵၼ်တၼ်သဵင်ႈသဵင်ႈ ႁဵတ်းၵေႃႉၵူၼ်းဢမ်ႇႁၼ် ပႃးၵၼ်တၼ်သဵင်ႈသဵင်ႈ ႁဵတ်းၵေႃႉၵူၼ်းဢမ်ႇပွင်ႇ ပႃးၵၼ်ယွင်ႇလုမ်းလုမ်း ႁဵတ်းၵေႃႉၵူၼ်းဢမ်ႇပွင်ႇ ပႃးၵၼ်ယွင်ႇလုမ်းလုမ်း။ ၼႆႉ ၵႂၢမ်းမင်ႇၵထၢတ်ႈတႆးႁဝ်း ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ပေႃးႁဵတ်းၵေႃႉၵူၼ်းဢမ်ႇႁူႉၼႆ ၸွင်ႇတေလူႉဢမ်ႇလူႉ။ ပေႃးႁဵတ်းၵေႃႉၵူၼ်းဢမ်ႇႁၼ်ၼႆ ၸွင်ႇတေတၼ်ဢမ်ႇတၼ်။ ပေႃးႁဵတ်းၵေႃႉၵူၼ်းဢမ်ႇပွင်ႇၼႆ ၸွင်ႇတေယွင်ႇဢမ်ႇယွင်ႇ။ ယွင်ႇဢိူဝ်ႈ။ ပေႃးႁဵတ်းၵေႃႉပႃႇလၼႃႇၼႆၼႆႉ မၼ်းပဵၼ်ၵူၼ်းဢမ်ႇႁူႉဢမ်ႇႁၼ် ၵူၼ်းၼူၵ်ႇၼႃတိုဝ်ႉတၼ်ၼၼ်ႉ ၼႆႉမၼ်းမီးမင်ႇၵလႃႇ။